ၸၢႆးၶမ်းၼၼ်ႉၵေႃႈ မိူဝ်ႈမၼ်းလႆႈငိၼ်းမႄႈမၼ်းလၢတ်ႈၼင်ႇၼၼ်ယဝ်ႉ မၼ်းယိင်ႈၶႅၼ်းၸႂ်လမ်ၼႃႇၼႃႇ။ ယွၼ်ႉပိူဝ်ႈဝႃႈ တူၺ်းဢႅပ်ႇၶဝ်ႈၼၼ်ႉ ပဵင်းဢဝ်ၵမ်မိုဝ်းၵူၺ်းလႄႈ မၼ်းၸႂ်လမ်ၼႃႇ။ ယွၼ်ႉပိူဝ်ႈဝႃႈ မၼ်းတွင်ႉမႆႈၼႃႇယဝ်ႉ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇဢိမ်ႇၼႆ ဝူၼ်ႉၸိူင်ႉၼၼ်ယူႇတိၵ်းတိၵ်း ၸႂ်ၵေႃႈလမ်ၼႃႇယဝ်ႉ။ ၸၢႆးၶမ်းၼၼ်ႉၵေႃႈ ယွၼ်ႉပိူဝ်ႈၸႂ်လမ်ႁႅင်းၼႃႇယဝ်ႉလႄႈ တေႃးသၵေႃႈဢွၵ်ႇၼႃႇယဝ်ႉ။ ႁဵတ်းၼၼ်သေ ၸင်ႇလႆႈဢဝ်တုတ်းမႆႉၵိင်ႇမႆႉ ၽတ်ႉမႄႈမၼ်း ထိုင်တီႈပေႃးလူမ်ႉၼွၼ်းၵႂႃႇတီႈၼၼ်ႈၼႆယဝ်ႉ။ မႄႈမၼ်းၸၢႆးၵေႃႈ လႆႈၼွၼ်းယဵၼ်ၼိမ်ၵႂႃႇတီႈၼၼ်ႈသေ ၵူၺ်းၵႃႈ မၼ်းၸၢႆးၵေႃႈ ဢမ်ႇသူၼ်ၸႂ် ယင်းပႆဢဝ်ဢႅပ်ႇၶဝ်ႈၼၼ်ႉ ၵႂႃႇၼင်ႈၵိၼ်ယူႇတီႈႁိမ်းငဝ်ႈမႆႉၼၼ်ႉၵူၺ်းၼႆယူႇ။ မၼ်းၸၢႆးၵေႃႈ လႆႈမႃးၼင်ႈၵိၼ်ယူႇတင်းႁိုင် ထိုင်တီႈပေႃးၶႂ်ႈဢိမ်ႇမႃးယဝ်ႉလႄႈ ၵူၺ်းၵႃႈ ၶဝ်ႈၼႂ်းဢႅပ်ႇၼၼ်ႉ တိုၵ်ႉၵိုတ်းထႅင်ႈၼမ်ယူႇ။ မၼ်းၸၢႆးၸင်ႇလႆႈၶတ်းၸႂ်ၵိၼ် ႁဵတ်းႁိုဝ်ၵိၼ်ၵေႃႈ ဢမ်ႇသဵင်ႈလႆႈယဝ်ႉလႄႈ ၵမ်းၼၼ်ႉ မၼ်းၵေႃႈ ၸင်ႇၶုၵ်းၸႂ်လႆႈမႄႈမၼ်းၶိုၼ်း ယွၼ်ႉပိူဝ်ႈၵိၼ်ၶဝ်ႈဢိမ်ႇယဝ်ႉလႄႈ လွင်ႈၸႂ်လမ်ၼၼ်ႉ မၼ်းယဵၼ်ၵႂႃႇယဝ်ႉသေ မၼ်းၸင်ႇၶုၵ်းၸႂ်လႆႈတူၺ်းမႄႈမၼ်းၶိုၼ်း ယဝ်ႉၵေႃႈ လႅၼ်ႈၵႂႃႇႁႃမႄႈမၼ်း ၽိူဝ်ႇမၼ်းၵႂႃႇႁွပ်ႇမႄႈမၼ်း ၽိူဝ်ႇမၼ်းတူၺ်းမႄႈမၼ်း မႄႈမၼ်းၵေႃႈ ပေႃးတၢႆယဝ်ႉ တၢႆတီႈမိူဝ်ႈမၼ်းတွႆႇၼၼ်ႉယဝ်ႉၼႆယူႇ။ ၵူၺ်းၵႃႈ မၼ်းတႄႉဢမ်ႇႁူႉတူဝ် ယွၼ်ႉပိူဝ်ႈဝႃႈ မိူဝ်ႈမၼ်းတွင်ႉမႆႈၶဝ်ႈၼၼ်ႉ မၼ်းၸႂ်လမ်ႁႅင်းၼႃႇလႄႈ ဢဝ်တေႃးသဢွၼ်ႁူဝ်သေ ၸင်ႇလႆႈႁႅမ်တၢႆမႅၼ်ႈမႄႈမၼ်းယဝ်ႉၼႆယူႇ။ မၼ်းၵေႃႈ တိူဝ်ႉၸႂ်ၼႃႇ လွင်ႈလႆႈႁဵတ်းၵႂႃႇၸိူင်ႉၼၼ်သေ ၵမ်းၼၼ်ႉ မၼ်းၵေႃႈ ၸင်ႇၶုၵ်းၸႂ်လႆႈ မိူဝ်ႈမႄႈမၼ်းႁဵတ်းလဵင်ႉသင်သင်ၸိူဝ်းၼၼ်ႉ ၶုၵ်းၸႂ်လႆႈၶိုၼ်း ဢၼ်မႄႈမၼ်းႁဵတ်းလီတေႃႇမၼ်းၸိူဝ်းၼၼ်ႉ မၼ်းၵေႃႈငိၼ်းၽိတ်းတႄႉတႄႉၼႆယဝ်ႉ။ ယွၼ်ႉပိူဝ်ႈဢႅပ်ႇၶဝ်ႈလဵၵ်ႉဢွၼ်ႇဢၼ်လဵဝ်ၵူၺ်း ထိုင်တီႈပေႃးႁႅမ်မႄႈသၢဝ်ၵဝ်ႇတၢႆ။ ၵမ်းၼၼ်ႉ မၼ်းၵေႃႈၸင်ႇဝူၼ်ႉၶိုၼ်းလႆႈ ပိူဝ်ႈမၼ်းဝူၼ်ႉလႆႈၵေႃႈ သမ်ႉပေႃးတူၵ်းလိုၼ်းၵႂႃႇယဝ်ႉ။ ၵမ်းၼၼ်ႉ မၼ်းၸၢႆးၵေႃႈ ဢမ်ႇႁူႉတေႁဵတ်းႁိုဝ်ႁဵတ်းသင် ဢမ်ႇလႆႈယဝ်ႉ။ မၼ်းၸၢႆးၵေႃႈ ၵႂၢင်ႈၵႂၢင်ႈၵႃႈၵႃႈသေ ၸင်ႇႁွပ်ႇဢဝ်မႄႈမၼ်း ၶဝ်ႈမႃးၼႂ်းမူႇဝၢၼ်ႈ။ ပိူဝ်ႈမၼ်းမႃးထိုင်ၵၢင်တၢင်းၼၼ်ႉ မၼ်းလႆႈမႃးႁၼ်ဢႅပ်ႇၶဝ်ႈတူၵ်းဝႆႉယူႇၼႂ်းၼမ်ႉၼၼ်ႉလႄႈ မၼ်းၵေႃႈၸင်ႇပွင်ႇၸႂ်လွင်ႈဢၼ်မႄႈမၼ်းမႃးတူၵ်းလိုၼ်းၼၼ်ႉၼႆယူႇ။ မၼ်းၸၢႆးၵေႃႈ ၼိုင်ႈဝူၼ်ႉၼိုင်ႈငိၼ်းၽိတ်းလႄႈ မၼ်းၸၢႆးၸင်ႇလႆႈဢွၼ်ဢဝ် ႁွပ်ႇဢဝ်မႄႈမၼ်းၵႂႃႇသူးတီႈပေႃႈမုၼ်ၼႆယဝ်ႉ။ လွင်ႈဢၼ်ပဵၼ်မႃးၸိူဝ်းၼၼ်ႉ မၼ်းၸၢႆးလႆႈမႃးလၢတ်ႈၼႄပေႃႈမုၼ်ယဝ်ႉလႄႈ ပေႃႈမုၼ်ၸင်ႇၶိုၼ်းလၢတ်ႈတီႈမၼ်းဝႃႈ လွင်ႈဢၼ်တၵႃႇၸၢႆးလႆႈႁႅမ်တၢႆမႄႈတၵႃႇၸၢႆးၶိုၼ်းၼႆႉ ဢၵုသူဝ်ႇယႂ်ႇတႄႉဢေႃႈ။ ပေႃးဝႃႈတၵႃႇၸၢႆးတၢႆၵႂႃႇၸိုင် တၵႃႇၸၢႆးတေလႆႈတူၵ်းမိူင်းငရၢႆးဢဝီႇသီႇပုၼ်ႉဢေႃႈၼႆယူႇ။ ပေႃႈမုၼ်ၼၼ်ႉၸင်ႇလၢတ်ႈထႅင်ႈဝႃႈ ပဵၵ်ႉသမ်ႉဝႃႈ တၵႃႇၸၢႆးတေလႆႈတူၵ်းမိူင်းငရၢႆးဢဝီႇသီႇၵေႃႈ ၵူၺ်းၵႃႈ ယၢမ်းတေႃႈလဵဝ် တၵႃႇၸၢႆးယင်းဢမ်ႇပႆႇတၢႆ ယင်းမီးတိုဝ်ႉတၢင်းဢၼ်တေႁဵတ်းၵၢၼ်လီယူႇၼႆယဝ်ႉ။ ႁဵတ်းၵၢၼ်လီဝႃႈၼႆသေတႃႉၵေႃႈ ဢမ်ႇတူၵ်းငရၢႆးဢမ်ႇၸႂ်ႈ တူၵ်းယူႇၵူၺ်းၵႃႈ တၢင်းၽိတ်းၼၵ်းတေဝၢဝ်း ဢၼ်ပဵၼ်မိူင်းငရၢႆးဢဝီႇသီႇၼၼ်ႉ ယွၼ်ႉပိူဝ်ႈၶဝ်တေပၼ်တၢမ်ႇၼၵ်းၼၵ်းၼႃၼႃလႄႈ ၼင်ႇႁိုဝ်ႁႂ်ႈပေႃးဝၢဝ်းလူင်းၼၼ်ႉ ႁဵတ်းၵၢၼ်လီၵုသူဝ်ႇလႄႈၼႆ ပေႃႈမုၼ်ၸင်ႇလၢတ်ႈမၼ်းၸၢႆးၼင်ႇၼႆယူႇ။ ဢပုမ်ႇႁူဝ်ၼႆႉၵေႃႈ တေၶႂ်ႈလၢတ်ႈၼႄဝႃႈ ယႃႇပေဢဝ်တေႃးသဢွၼ်ႁူဝ် မီးလွင်ႈသင်မႃးၵေႃႈ ယႃႇပေၸႂ်လမ်ၼႃႇပုၼ်ႉ ယႃႇပေဢဝ်တေႃးသဢွၼ်ႁူဝ်သေ တႅပ်းတတ်းသဵၼ်ႈၸႂ်ၵႂႃႇၼႆယဝ်ႉ။ လၢႆႉလႄႈ သျႄး သပ်ႉသၶရၢႆႉ ၾေႃးလူဝ်းဝႆႉပၼ်သေၵမ်းၶႃႈ။